မႂ်ႇသုင်ၶႃႈဢေႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းတူၺ်းလူ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 23 လိူၼ်မေႇၼႆႉ ဢႃႇၸၢၼ်ႇၶိုၼ်းသႂ်ၸႂ်ယဵၼ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ဢႃႇယုၶွပ်ႈတဵမ် 76 ပီၶႃႈဢေႃႈ။ ၼႂ်းတိုဝ်ႉတၢင်း ၶၢဝ်းတၢင်း 76 ပီၼႆႉ ယူႇတီႈဢႃႇၸၢၼ်ႇၶိုၼ်းသႂ်ႁဝ်းၶႃႈႁေ ၵႂၢမ်းၼႂ်းဢူၵ်းၼႂ်းၸႂ်ဢၼ်မီးၼၼ်ႉ ၶႂ်ႈမွၵ်ႇလၢတ်ႈၸိူင်ႉႁိုဝ် ၶႂ်ႈသင်ႇလၢတ်ႈသင်ၸူးၽႂ် ၵဵဝ်ႇၵပ်းၵၢၼ်ၽွမ်ႉႁူမ်ႈၸိုင်ႈတႆးႁဝ်းၶႃႈၼႄႇ ၵဵဝ်ႇၵပ်းၼႃႈၵၢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈ ဢၼ်လႆႈမွပ်ႈပၼ်လုၵ်ႈၼွင်ႉပွင်ပၢႆမႃး ၶၢဝ်းတၢင်း 10 ပီပၢႆၸိူဝ်းၼႆႉၼႄႇ ယူႇတီႈဢႃႇၸၢၼ်ႇၶိုၼ်းသႂ်ႁဝ်းၶႃႈ ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၼႆ ႁဝ်းၶႃႈဝႃႈၵေႃႈ တိုဝ်ႉတၢင်းဝၼ်းၵိူတ်ႇ ၶွပ်ႈတဵမ် 76 ပီၼႆႉႁေ ယွၼ်းႁူပ်ႉထူပ်းတွင်ႈထၢမ်ၶႃႈဢေႃႈ။ မႂ်ႇသုင်ၶႃႈ ဢႃႇၸၢၼ်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸိူင်ႉၼင်ႇလၢတ်ႈမႃးၼၼ်ႉၶႃႈဢေႃႈ။ ၼႆႉ ဝၼ်းမိူဝ်ႈၼႆႉ ဢႃႇၸၢၼ်ႇႁဝ်း ဢႃႇယုၶွပ်ႈတဵမ် 76 ပီ ၸိူင်ႉႁိုဝ်ၵေႃႈ ဢွၼ်တၢင်းသုတ်း ယူႇလီၵိၼ်ဝၢၼ်ႁေ တိုၵ်ႉပဵၼ်ႁူမ်ႈပဵၼ်ၽူၺ်း တွၼ်ႈတႃႇႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇၵူၼ်းမိူင်းတႆး ႁႂ်ႈပေႃးလႆႈတူၺ်းလူၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈၵႂႃႇဝႆႉယူႇၼင်ႇၼႆလႄႈ ယူႇတီႈႁဝ်းၶႃႈႁေၵေႃႈ ႁူမ်ၸူမ်း သႃႇထုဢၼုမေႃးတၼႃႇ ၸွမ်းၼင်ႇၵၢၼ်လီၵုသူဝ်ႇ ဢၼ်ဢႃႇၸၢၼ်ႇႁဝ်းၶႃႈလႆႈသၢင်ႈမႃးတင်းသဵင်ႈၶႃႈဢေႃႈ။ ၵွပ်ႈၼင်ႇၼၼ်လႄႈ တိုဝ်ႉတၢင်း 76 ပီ ဢၼ်ဢႃႇၸၢၼ်ႇႁဝ်းၶႃႈလတ်းၽၢၼ်ႇမႃးၼႆႉၶႃႈ တွၼ်ႈတႃႇပီၼႆႉၵေႃႈလီ ဢၼ်လတ်းၽၢၼ်ႇမႃးၸိူဝ်းၼႆႉၵေႃႈလီ ၶႂ်ႈၽၢၵ်ႇတွၼ်ႈဢီႈသင် ၶႂ်ႈၽၢၵ်ႇတွၼ်ႈၵႂၢမ်းသင်ၸူးၽႂ်ၸိူင်ႉႁိုဝ်ၼႆ ဢွၼ်တၢင်းသုတ်း တိုဝ်ႉတၢင်းၼႆႉ ၶႅၼ်းတေႃႈလၢတ်ႈပၼ်ၽွင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းတူၺ်း ၸူမ်းၸွမ်းႁဝ်းၶႃႈ ၶႃႈ တင်းသဵင်ႈ။ ပေႃးလၢတ်ႈၸူမ်းၼႆႉ မၼ်းဢမ်ႇၸႂ်ႈလႄႈဝႃႈ ၸူမ်းတႆးၼႆႉၵႂႃႇ ပဵၼ်ၸူမ်းထႆးၼႆႉၵႂႃႇ ၸူမ်းၼၼ်ႉၼႃႇ မၼ်းပွင်ႇဝႃႈ တူၺ်းၼၼ်ႉၼေႃႈ ၼေႃႈ။ ၶႃႈ။ ပီႈၼွင်ႉၽူႈထွမ်ႇတူၺ်း ၸွမ်းတင်းသဵင်ႈ မိူဝ်ႈၼႆႉ ၵဝ်ၶႃႈႁဝ်းၵေႃႈ ၶိုၼ်းမႃးဝူၼ်ႉတူၺ်းတၢင်းလင်ၼႆႉၵေႃႈ လႆႈၶုၵ်းၸႂ်လႆႈ ၵႂၢမ်းဢၼ် ၶူင်ႇၸိုဝ်ႈ ဢၼ်ဢင်းၵိတ်ႉၶဝ်ႁွင်ႉဝႃႈ Confucius ယၢမ်ႈလၢတ်ႈမႃး လၢတ်ႈဝႃႈ လိူၵ်ႈဢဝ်ၵၢၼ်ငၢၼ်းဢၼ်တူဝ်ၵဝ်ႇထုၵ်ႇၸႂ်ၼႃႇ၊ တူဝ်ၵဝ်ႇထုၵ်ႇၸႂ်ၵူၺ်းဢမ်ႇၵႃး ထုၵ်ႇၸႂ်တူဝ်ၵဝ်ႇၼႃႇ။ ပေႃးဝႃႈလိူၵ်ႈၵၢၼ်ငၢၼ်းဢၼ်ထုၵ်ႇၸႂ်တူဝ်ၵဝ်ႇၼႆၸိုင် ၶႃႈ တေႃႇၸူဝ်ႈသုတ်းဢႃႇယုပၢၼ်ၼႆႉ တၵ်းဢမ်ႇမီးဝၼ်း ဢၼ်လႆႈႁဵတ်းၵၢၼ်ယၢပ်ႇသင် ဝႃႈၸိူင်ႉၼၼ်။ ဢင်းၵိတ်ႉတႄႉ ပိူၼ်ႈဝႃႈ Choose a job that you love and you will never have to work hard in your life ၼႆ ဝႃႈၸိူင်ႉၼၼ်ၼႃႇ။ ပေႃးဝႃႈႁဝ်းလိုမ်းၵႂႃႇၶေႃႈၵႂၢမ်းၵေႃႈ ၶိုၼ်းမႄးတူၺ်းၶိုၼ်းၼႂ်း ၵူးၵိူဝ်ႇ ၸိူဝ်းၼႆႉၵေႃႈ တေလႆႈၼေႃႈ။ ဢေႃႈၶႃႈ။ မၼ်းပွင်ႇဝႃႈၸိူင်ႉႁိုဝ်လႃႇၼႆ ႁဝ်းၵေႃႈ ၸဵမ်မိူဝ်ႈဢႃႇယု 21 လႆႈမႃးၶဝ်ႈႁူမ်ႈၼႂ်းၵၢၼ်ငၢၼ်းၸိူဝ်ႉၸၢတ်ႈၼႆၵေႃႈ မၼ်းပဵၼ်ၵၢၼ်ငၢၼ်းဢၼ်ႁဝ်းႁၵ်ႉမိုတ်ႈပႅင်းတႄႉတႄႉ။ ၵွပ်ႈပိူဝ်ႈႁၵ်ႉမိုတ်ႈပႅင်းတႄႉတႄႉလႄႈ တၢင်းတုၵ်ႉၶတူဝ်လႄႈသင် တၢင်းတုၵ်ႉၶၸႂ်လႄႈသင် တင်းသဵင်ႈတင်းမူတ်းၼႆႉ ႁဝ်းၵေႃႈႁပ်ႉလႆႈၼၼ်ႉၵႂႃႇ ၼေႃႈ။ ဢမ်ႇၸႂ်ႈလႄႈဝႃႈ ႁဝ်းလႆႈမီးၸႂ်ဝႃႈ ဢဝ် ၵဝ်ၼႆႉ sacrifice ၼၼ်ႉပဵၼ်ႁၢင်ႈ ၽွၼ်းလီ ပုၼ်ႈတႃႇတူဝ်ၵဝ်ႇတင်းသဵင်ႈၼႆႉ ဢဝ်ၸုၼ်ႉလူပၼ် ပုၼ်ႈတႃႇၸိူဝ်ႉၶိူဝ်းၼႆႉ ႁဝ်း ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်ၸိူဝ်းၼႆႉ တႃႇတူဝ်ႁဝ်း တီႈၼႆႈ ၶႃႈ။ မၼ်းၵေႃႈတေႃႇတၢတ်ႈမႃးလႄႈ ႁဝ်းၵေႃႈၶုၵ်းၸႂ်လႆႈၵႂၢမ်းဢၼ် တေႃႇသူႈယၢမ်ႈလၢတ်ႈမႃးယူႇ။ မၼ်းၼၢင်းၵေႃႈ လႅပ်ႈယၢမ်ႈလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈၸုၼ်ႉလူႇ ၽွၼ်းလီတူဝ်ၵဝ်ႇၸိူဝ်းၼႆႉ။ လွင်ႈၼႆႉ မၼ်းၼၢင်းၵေႃႈဝႃႈ မၼ်းပဵၼ်ၵၢၼ်ငၢၼ်း ဢၼ်ၶႃႈယုမ်ႇယမ်လႄႈ ၶႃႈႁဵတ်းလူးၼႆၼေႃႈ။ ၵွပ်ႈပိူဝ်ႈ ၵၢၼ်ငၢၼ်း ဢၼ်ၶႃႈယုမ်ႇယမ်လႄႈ ၶႃႈႁဵတ်းလႄႈ ၶႃႈၵေႃႈ ဢမ်ႇမၢတ်ႈဝႃႈ ၶႃႈလႆႈၸုၼ်ႉလူႇပၼ် ဢီႈသင်ဢီႈမဵဝ်းၼေႃႈ။ တင်းတုၵ်ႉၶတူဝ် တင်းတုၵ်ႉၶၸႂ် ပၼ်ႁႃၵူႈပိူင်ပိူင် ဢၼ်လႆႈၺႃးၼႆႉ မၼ်းပဵၼ်ထမ်ႇမတႃႇၼၼ်ႉၵူၺ်း။ ႁဝ်းၵေႃႈ ဢမ်ႇပေႃးၸၢင်ႈမႃးသမ်ႉၼႄ ၶႆႈၼႄၼမ်ၵႂႃႇ။ ၶႃႈ။ ပေႃးဝႃႈ ဢၼ်ႁဝ်းလႆႈၸုၼ်ႉလူႇၼႆႉၼႆႉ ဢၼ်ႁဝ်းလႆႈ ဢဝ်ၵုင်ႇဢဝ်မုၼ်းႁႂ်ႈလႆႈ မၢတ်ႈမၢႆဝႆႉတႃႇတူဝ်ႁဝ်းတႄႉ ပဵၼ်သင်လႃႇ။ ပေႃးဝႃႈႁဵတ်းၵၢၼ်ၸိူဝ်ႉၼင်ႇၼႆ ၵၢၼ်ပုၼ်ႈတႃႇၸိူဝ်ႉၶိူဝ်း တင်းၼမ်ၼႆ ႁႂ်ႈတင်းၼမ်ယုမ်ႇယမ်ႁဝ်းဢေႃႈ။ ပေႃးတင်းၼမ်ယုမ်ႇယမ်ႁဝ်းၼႆ ၵၢၼ်ႁဝ်းႁဵတ်းၼႆႉ မၼ်းဢွင်ႇလႆႈၼေႃႈ။ ယွၼ်ႉပိူဝ်ႈဝႃႈဢီႈသင် ၶဝ်ဢမ်ႇယုမ်ႇယမ်ႁဝ်းၵေႃႈ ၶဝ်ၵေႃႈ ဢမ်ႇၶႂ်ႈပိုင်ႈဢိင်ႁဝ်း ဢမ်ႇၶႂ်ႈၸႂ်ႉၵိၼ်ႁဝ်းၼႃႇ မၼ်းပဵၼ်ၸိူင်ႉၼၼ်ၼႃႇ ၸႃႉ မၼ်းပဵၼ်ထမ်ႇမတႃႇၵူၼ်း။ ပေႃးၸိူင်ႉၼၼ်ၼႆၵေႃႈ ဢဝ်ၼင်ႇႁိုဝ်ပိူၼ်ႈပေႃးတေယုမ်ႇယမ်ႁဝ်းၼႆ တေလႆႈႁဵတ်းၸိူင်ႉႁိုဝ်လႃႇ။ ႁဝ်းၼႆႉ တေႃႇထိုင်ဢႃႇယု 29 ၸိူဝ်းၼႆႉ မၼ်းယူႇၸရိူဝ်ႈမၵိူဝ်ႇမႃးလႄႈၼႃႇ။ လွင်ႈၵေႃႈမီး သူႇယႃႈမီး ၵိၼ်လဝ်ႈမီးၼေႃႈ။ ဢၼ်လူဝ်ႇၸလိၵ်ႈၼႆႉတႄႉ ပိူၼ်ႈဝႃႈ တၢင်းယၢမ်ႈဢၼ်ၵဵၵ်ႉၼႆ ဝႃႈၸိူင်ႉၼႆၼႆႉ တၢင်းယၢမ်ႈဢၼ်ၽိတ်း ပိူင်မၢႆမီႈ ဝႃႈၸိူင်ႉၼႆသေတႃႉၵေႃႈ မၼ်းၵေႃႈပဵၼ်ၵၢၼ်ငၢၼ်းဢၼ်တုမ်ႉတိူဝ်ႉ လွင်ႈယူႇလီၵိၼ်ဝၢၼ်တႄႉတႄႉၵႂႃႇၼေႃႈ။ ၼွၵ်ႈၵႃႈၼၼ်ႉ မၼ်းၵေႃႈပဵၼ်သၽႃႇဝၵူၼ်းၼုမ်ႇၼႆႉၵေႃႈ မၼ်းၵေႃႈ လွင်ႈမႄႈယိင်းမႄႈယႃႈၵေႃႈ မီးတင်းၼမ်ၵႂႃႇၼေႃႈ။ ၸိူဝ်းၼႆႉ ပေႃးဝႃႈႁဝ်းမႃးဝူၼ်ႉတူၺ်းၼႆၵေႃႈ ပေႃးၵဝ်ၵုမ်ႇမုင်ႈႁႃ တၢင်းမိုတ်ႈတၢင်းၵျေႃႇ မိူၼ်ၼင်ႇၼႆၼႆၸိုင် ၸွင်ႇၵူၼ်းမိူင်းတေယုမ်ႇယမ်ၵဝ်၊ ၸွင်ႇၵူၼ်းသိုၵ်းႁဝ်းတေယုမ်ႇယမ်ႁဝ်း၊ ၸွင်ႇၵေႃႉသေႈႁဝ်းတေယုမ်ႇယမ်ႁဝ်း။ ႁဝ်းၵေႃႈဝူၼ်ႉၸိူင်ႉၼၼ်ႁေလႄႈၵေႃႈ ႁဝ်းၵေႃႈလႆႈပိုၼ်ႉပႅတ်ႈမႃး ၵူႈသင်ၵူႈပိူင်ၵႂႃႇၼေႃႈ၊ ပိုၼ်ႉပႅတ်ႈမႃး ၵူႈသင်ၵူႈပိူင်။ ဢၼ်ၼႆႉ မၼ်းပဵၼ်ၽွၼ်းလီတႄႉတႄႉ။ ႁဝ်းၵေႃႈ ဢမ်ႇၵႂႃႇမၢတ်ႈဝႃႈၼႆ ၵဝ်ႁဝ်းၼႆႉ သုမ်းၽွၼ်းလီသုၼ်ႇတူဝ် ပုၼ်ႈတႃႇၸိူဝ်ႉၶိူဝ်းၼႆႉ ႁဝ်းၵေႃႈ ဢမ်ႇဝႃႈၸိူင်ႉၼႆ။ မၼ်းၵေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်ဢၼ်ၵမ်ႉၸွႆႈတီႈၼႃႈၵၢၼ်ႁဝ်းၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈ ၸုၼ်ႉလူႇမႃးၵႂႃႇ။ ဢၼ်ၼၼ်ႉ မၼ်းႁဵတ်းႁႂ်ႈႁဝ်းမီးတၢင်းလႆႈႁပ်ႉတၢင်းယုမ်ႇယမ် လၢႆပႃႈလၢႆၽၢႆႇယူႇ၊ ၵူၺ်းယင်းပႆႇပဵင်းပေႃးၵွၼ်ႇ။ ယွၼ်ႉပိူဝ်ႈဝႃႈဢီႈသင်လႃႇ၊ ၵၢၼ်ငၢၼ်းႁဝ်း တႃႇတေဢွင်ႇဢၼ်ဝႃႈၼႆႉ မၼ်းမီးတီႈဢၼ်ဝႃႈ လူဝ်ႇၽွမ်ႉႁူမ်ႈၵၼ်။ ၵဵဝ်ႇၵပ်းလူၺ်ႈလွင်ႈလူဝ်ႇၽွမ်ႉႁူမ်ႈၵၼ်ၼႆႉ ႁဝ်းယင်းပႆႇထိုင်တီႈထိုင်တၢင်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈ မႃးဝူၼ်ႉတူၺ်း မိူဝ်ႈၼၼ်ႉၼႆႉ 1980 ၼႆႉၵေႃႈ ႁူဝ်ပဝ်ႈလူင်ၵွၼ်းၸိုင်ႈႁဝ်းၼႆႉ လႆႈမွပ်ႈမၢႆပၼ် ၵၢၼ်ငၢၼ်း ဢၼ်ဝႃႈ ပိုတ်ႇႁူင်းႁဵၼ်း ၽူႈဢွၼ်ႁူဝ် ဝႃႈၸိူင်ႉၼင်ႇၼႆ။ ပေႃးဝႃႈပိုတ်ႇႁူင်းႁဵၼ်းၼၼ်ႉၼႆၵေႃႈ ပၼ်ႁဝ်းပဵၼ်ၽူႈၵွၼ်းႁူင်းႁဵၼ်း။ ပေႃးၸိူင်ႉၼၼ်ၼႆ ၵဵဝ်ႇၵပ်းလူၺ်ႈၵၢၼ်မိူင်းလႄႈသင် ၵၢၼ်သိုၵ်းလႄႈသင် ၵၢၼ်ၽွင်းငမ်းလႄႈသင် ႁဝ်းၵေႃႈလႆႈမႃးသွၼ်ပၼ် ၵူၼ်းသိုၵ်းႁဝ်း ၵူၼ်းၽူႈမီးၸၼ်ႉ ၽွင်းသိုၵ်းႁဝ်း။ ပေႃးၸိူင်ႉၼၼ်ၼႆ မၼ်းမီးပၼ်ႁႃယဝ်ႉ။ ယွၼ်ႉပိူဝ်ႈဝႃႈ လွင်ႈလဵပ်ႈႁဵၼ်းႁဝ်းၼႆႉ မၼ်းၵေႃႈ ဢမ်ႇပေႃးၼမ်မႃး ၼေႃႈ။ ဢၼ်ႁဝ်းယၢမ်ႈၼမ်မႃးၼႆႉ မၼ်းပဵၼ်သင်လႃႇ။ မိူဝ်ႈႁဝ်းၼုမ်ႇၼႆႉ မၼ်းၵေႃႈ သူင်ၽၢႆႇၶွမ်ႇမိဝ်ႇၼိတ်ႉၶဝ် ၼႆႉ မၼ်းၵေႃႈ လဵပ်ႈႁဵၼ်းတၢင်းၽၢႆႇၶွမ်ႇမိဝ်ႇၼိတ်ႉၼႆႉၼမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်တၢင်ႇၸိူဝ်ႉတၢင်ႇပိူင်ၼႆႉ မၼ်းၵႄႇ ယွၼ်ႉပိူဝ်ႈၼၼ်လႄႈ တင်ႈတႄႇဢဝ် 1980 ၼႆႉ ႁဝ်းၵေႃႈလႆႈၶတ်းၸႂ်ႁေလႄႈ ႁႃတၢင်းႁူႉတၢင်းမေႃၸွမ်း။ ပေႃးႁဝ်းတေၵႂႃႇသွၼ်ပၼ်တၢင်းႁူႉတၢင်းမေႃတီႈၵူၼ်းႁဝ်းၼႆၸိုင် တူဝ်ႁဝ်းသမ်ႉဢမ်ႇမီး တေႁဵတ်းႁိုဝ်လႃႇ။ တီႈၼႆႈၼႆႉ ၶုၵ်းၸႂ်လႆႈ သြႃႇလူင်ႁဝ်း ၶူးမေႃလူင် ၸၢႆးဢွင်ႇထုၼ်းၼႃႇ ၶႃႈ။ မိူဝ်ႈႁဝ်းၽႅဝ်ၸၼ်ႉၸွမ်ၼႆႉ မၼ်းၸဝ်ႈၵေႃႈႁွင်ႉ လုၵ်ႈႁဵၼ်းတႆး တင်းသဵင်ႈ မိူဝ်ႈဝၼ်းသဝ်ဝၼ်းတိတ်ႉႁေ မႃးသွၼ်ပၼ်လိၵ်ႈတႆးမႂ်ႇ။ ဝၼ်းသဝ်ၼႆႉ သွၼ်ပၼ် 2 ၸူဝ်ႈမူင်း။ ပေႃးဝၼ်းတိတ်ႉၼႆႉၵေႃႈ သွၼ်ပၼ် 2 ၸူဝ်ႈမူင်းႁေယဝ်ႉၵေႃႈ ၸႂ်ႉႁဝ်းတႅမ်ႈ လိၵ်ႈတႆး ၶႂ်ႈႁႂ်ႈမၼ်းပဵၼ် ပွင်ႇၵႂၢမ်းႁိုဝ် ဢႅတ်ႉသေႇ ပွတ်းပွတ်းဢွၼ်ႇႁိုဝ်ၼႆ မၼ်းတႅမ်ႈႁႂ်ႈလႆႈပၼ်မၼ်းၸဝ်ႈ။ ပေႃးပၼ်မၼ်းၸဝ်ႈၼႆၵေႃႈ မၼ်းၸဝ်ႈၵေႃႈ မႃးလူတူၺ်း ထတ်းသၢင်တူၺ်းႁေ မႄးပၼ်ဢၼ်ၽိတ်း။ ပေႃးယဝ်ႉၵေႃႈ ယူႇထႅင်ႈဝူင်ႈၵေႃႈ မၼ်းၵေႃႈလၢတ်ႈဝႃႈ ဢၢႆႈမၼ်းတႃႉ ၸွင်ႇမႂ်းၶႂ်ႈမေႃလိူဝ်ၼႆႁႃႉၼႆၵေႃႈ လိၵ်ႈတႆးၼႆႉၼႃႇ။ ဢေႃႈ ၶႂ်ႈမေႃၶႃႈ။ ပေႃးၶႂ်ႈမေႃၼႆ မႂ်းလူဝ်ႇထွမ်ႇၵႂၢမ်းၵဝ်ဝႃႈ။ ဢေႃႈ ၶႃႈထွမ်ႇၶႃႈလႃႇၼႆ သြႃႇ။ ပေႃးၸိူင်ႉၼၼ် မႂ်းၵႂႃႇသွၼ်လိၵ်ႈပၼ်တီႈဝႃႈပျႃး ၼႆဝႃႈၸိူင်ႉၼၼ်ဝႃႈ။ ႁမ်ႉၸႂ်မဵဝ်းမဵဝ်း ၶဝ်ဝႃႈၼႆ။ ႁႃး တိုၵ်ႉႁႃမေႃပႃးပိူၼ်ႈဝႆႉ ႁိုဝ် သမ်ႉတေလႆႈၵႂႃႇသွၼ်ပၼ်ပိူၼ်ႈၼႆ။ ၸင်ႇဝႃႈ မႂ်းတေထွမ်ႇၵႂၢမ်းၵဝ်ၼႃႇ မေႃၼႃႇၼႃႇ။ ပေႃးႁူႉဝႃႈ မႂ်းဢမ်ႇထွမ်ႇၼႆ ၶဝ်ဢမ်ႇၸႂ်ႉမႂ်း။ မၼ်းႁိုဝ်ၸႂ်ႈလႃႇ။ ၶႃႈတေၶတ်းၸႂ်ၵႂႃႇၼႆ။ ဢၼ်ႁဝ်းလႆႈၵႂႃႇသွၼ်ပၼ်လိၵ်ႈတီႈဝႃႈပျႃးၼႆႉ 1 ၸူဝ်ႈမူင်းၵူၺ်း ၼိုင်ႈၶိုၼ်းၼႆႉ။ ၵူၺ်းၵႃႈ ဢၼ်ႁဝ်းလႆႈၽိုၵ်းၼႆႉ သမ်ႉ 2 ၸူဝ်ႈမူင်းဢႃႈၼႆႉ ၼႃႇ ၵဝ်တေလႆႈၵႂႃႇသွၼ်ပၼ်ဢီႈသွင်ၼိုင်ႈၼႃႇ လႆႈၽိုၵ်းၼႃႇ။ ႁဵတ်းၼၼ် ႁဵတ်းၸွင်ႇၵႂႃႇသွၼ် ၵႂႃႇသွၼ်ပၼ်ၼေႃႈ။ ပေႃးၵႂႃႇသွၼ်ပၼ်ၼႆႉ တၢင်းဢၼ်ႁဝ်းလႆႈၽိုၵ်းဝႆႉ ႁဵတ်းတၢင်းဢၼ်ႁဝ်းၵႂႃႇသွၼ်ပၼ်ၼႆႉ မၼ်းၵေႃႈႁဵတ်းႁႂ်ႈႁဝ်းမီးၼမ်ႉၵတ်ႉ တၢင်းႁူႉတၢင်းမေႃမႃး ၵဵဝ်ႇၵပ်းလွင်ႈလိၵ်ႈတႆးၼၼ်ႉၼႃႇ ၼေႃႈ။ မၼ်းၵေႃႈမိူၼ်ၼၼ်ၼၼ်ႉၼႃႇ ပေႃး 1986 ပလူင်ၵွၼ်းၸိူင်ႉၼႆ မႂ်းသွၼ်ပၼ်ၵူၼ်းသိုၵ်းႁဝ်း ႁႂ်ႈမီးၼမ်ႉၵတ်ႉတၢင်းၶႅၼ်ႇၼႆၵေႃႈ ႁဝ်းၵေႃႈလႆႈၽိုၵ်းတႄႉတႄႉဝႃႈဝႃႈယဝ်ႉၼေႃႈ။ ၶႃႈ။ ၼေႃႈ ၵဵဝ်ႇၵပ်းလွင်ႈပပ်ႉလိၵ်ႈၵၢၼ်မိူင်းၸိူဝ်းၼၼ်ႉ လႆႈသွၵ်ႈႁႃယဝ်ႉ၊ ပပ်ႉလိၵ်ႈၵၢၼ်သိုၵ်းၸိူဝ်းၼၼ်ႉ လႆႈသွၵ်ႈႁႃ။ ၵူၺ်း ပပ်ႉလိၵ်ႈၵၢၼ်သိုၵ်းၼႆႉတႄႉ ယွၼ်ႉပိူဝ်ႈဝႃႈမီးဝႆႉ ၸဝ်ႈၼေႃႇမိူင်းၶွၼ်းလႄႈ မၼ်းၵေႃႈၶႅၼ်းၼႅၼ်ႈ ႁဝ်းဢမ်ႇပေႃးလႆႈယၢပ်ႇၼၼ်ႉၵႂႃႇၼေႃႈ။ ၶႃႈ။ ၼေႃႈ ၵဵဝ်ႇၵပ်းလွင်ႈၵၢၼ်မိူင်းၼႆႉတႄႉၼမ်၊ ပေႃးဝႃႈၵၢၼ်သိုၵ်းၼႆႉၼႆႉ ဢၼ်ႁဝ်းလႆႈမိူင်းၼႆႉ မၼ်းၵေႃႈမီးလွင်ႈ ပၢႆတိုၵ်းသုၼ်းဝူး ၼေႃႈ the art of war ပၢႆသုၼ်းဝူး ၸိူင်းသိုၵ်းသုၼ်းဝူးၼႆႉၵႂႃႇ ပေႃးႁဝ်းပိၼ်ႇၽႃႇသႃႇၼႆလႄႈ ႁဝ်းလႆႈၽိုၵ်းၸိူဝ်းၼၼ်ႉတႄႉတႄႉဝႃႈဝႃႈ ႁဝ်းၵေႃႈလႆႈၽိူမ်ႉၼမ်ႉၵတ်ႉတူဝ်ႁဝ်းမႃး။ ၵူၺ်းၵႃႈ မႃးဝူၼ်ႉၶုၺ်းတူၺ်းၶိုၼ်းတၢင်းလင် ၸိူင်ႉၼၼ်မႃးၼႆၵေႃႈ ၵဵဝ်ႇၵပ်းလွင်ႈတိုဝ်းၵမ်ၼႆၵေႃႈ ၵဝ်ၵေႃႈလႆႈ ပူၵ်းပွင်မႃး တင်းၼမ် ယင်းပႆႇတဵမ်ထူၼ်ႈ။ ၵဵဝ်ႇၵပ်းလူၺ်ႈလွင်ႈၼမ်ႉၵတ်ႉၼႆႉၵေႃႈ ၵဝ်ၵေႃႈၶတ်းၸႂ်ပူၵ်းပွင်မႃးတင်းၼမ် ၵူၺ်းယင်းပႆႇတဵမ်ထူၼ်ႈ လႆႈမႃးႁၼ်ၸိူင်ႉၼႆ။ ႁဵတ်းသင်လႄႈႁၼ်ၸိူင်ႉၼႆၼႆ ႁဝ်းႁဵတ်းၵၢၼ်မႃးၼႆႉ တင်ႈတႄႇဢဝ် 1969 ပေႃးဝႃႈ မိူဝ်ႈလဵဝ်ၼၼ်ႉၼႆႉ မၼ်းၵေႃႈ 50 ပီပၢႆ။ ႁဵတ်းၵၢၼ်မႃး 50 ပီပၢႆၼႆႉ ၵၢၼ်ႁဝ်းယင်းပႆႇဢွင်ႇလႃႇ။ ပိူၼ်ႈတိုၵ်းသိုၵ်းလုမ်ႈၾႃႉ ပွၵ်ႈၵမ်းၼိုင်ႈၼႆႉၵေႃႈ 1911 တေႃႇ 14 3 ပီ။ သိုၵ်းလုမ်ႈၾႃႉ ပွၵ်ႈၵမ်းသွင်ၼႆႉၵေႃႈ 1939 တေႃႇ 45 6 ပီ။ မၢဝ်ႇၸေႇတုင်း တိုၵ်းဢဝ်မိူင်းၼႆႉၵေႃႈ တင်ႈတႄႇ 1928 တေႃႇထိုင် 1949 21 ပီ ပိူၼ်ႈဢွင်ႇၵႂႃႇ။ ႁဝ်းၼႆႉႁဵတ်းမႃးၼႆႉ 50 ပီပၢႆ ယင်းပႆႇဢွင်ႇလႃႇၼႆ ဢဝ်မႃးဝူၼ်ႉၸိူင်ႉၼႆၼေႃႈ။ ပေႃးဝူၼ်ႉၸိူင်ႉၼႆၼႆၵေႃႈ တင်းၼမ်ၵေႃႈ တေလႆႈႁၼ်ဝႃႈ ပဵၼ်သင်လႃႇ လွင်ႈယူပ်ႈယွမ်းလူင်တႆးႁဝ်းၼႆႉ လွင်ႈဢမ်ႇၽွမ်ႉၵၼ်ၼၼ်ႉယဝ်ႉ။ လွင်ႈဢမ်ႇၽွမ်ႉၵၼ်ၼႆႉ မၼ်းဢမ်ႇၸႂ်ႈလႄႈဝႃႈ ပဵၼ်မႃးမိူဝ်ႈလဵဝ်၊ မၼ်းပဵၼ်မႃးႁိုင်ယဝ်ႉ။ ၶႄႇမၼ်းၵေႃႈ ၸပ်းမႃးၸွမ်း DNA ႁဝ်း တေလႆႈဝႃႈၸိူင်ႉၼၼ်။ ၵူၺ်းၵႃႈ ပေႃးႁဝ်းဢဝ် science ဝိထယႃႇသၢတ်ႈ သိပ်ႉပၼ်ႇ ၼေႃႈ ၸိူင်ႉၼႆဝႃႈၼႆၸိုင် မၼ်းၵေႃႈလႅၵ်ႈလၢႆႈလႆႈယူႇ၊ မၼ်းဢမ်ႇၸႂ်ႈလႄႈဝႃႈ ဢမ်ႇလႅၵ်ႈလၢႆႈလႆႈ ၼေႃႈ။ မၼ်းၵေႃႈ ၼႄမႃး သၢၵ်ႈသေႇလၵ်းထၢၼ်ၼႂ်းပိုၼ်း မၼ်းမီးတင်းၼမ်ယူႇ။ ဢေႃႈၶႃႈ ၼေႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေလႅၵ်ႈလၢႆႈၼႆႉ မၼ်းတေလႆႈႁဵတ်းၸိူင်ႉ မိူၼ်ၸိူင်ႉႁဝ်းၽိုၵ်းၸႂ်ၼိမ်ယူႇ ၵူႈဝၼ်းၵူႈၶိုၼ်းၼႆႉ မၼ်းၵေႃႈပဵၼ်လၢႆးၼိုင်ႈၵႂႃႇ။ ပေႃးဝႃႈၵူၼ်းၸႂ်ၼိမ်ၼႆ မၼ်းၵေႃႈ ပေႃးမႃးတူၺ်း ငဝ်းလၢႆးၵူႈသမ်ႇၵူႈပိူင်ၼႆႉ မၼ်းၵေႃႈႁၼ်ၸႅင်ႈလိူဝ် ၵူၼ်းၸႂ်ဢမ်ႇၼိမ် ၵူၼ်းၸႂ်သုၵ်ႉ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼၼ်လႄႈ ထုၵ်ႇလီႁဵတ်းသင် ထုၵ်ႇလီလၢတ်ႈသင် ထုၵ်ႇလီဝူၼ်ႉသင်ၼႆၵေႃႈ မၼ်းၵေႃႈႁူႉပွင်ႇလိူဝ်ၵဝ်ႇၵဝ်ႇ။ ၵူၺ်းၵႃႈ မၼ်းဢမ်ႇပဵင်းပေႃး ႁဝ်းယင်းလူဝ်ႇၽိုၵ်းထႅင်ႈတင်းၼမ်။ ၵေႃႈယွၼ်ႉပိူဝ်ႈၼၼ်လႄႈ ႁဝ်းၶႂ်ႈသင်ႇလၢတ်ႈတီႈ ၵူၼ်းလူင်ႁဝ်း ဢိၵ်ႇပႃးၵူၼ်းၼုမ်ႇႁဝ်းတင်းသဵင်ႈၼႆႉ မၼ်းမိူၼ်ၸိူင်ႉၼင်ႇႁဝ်းယၢမ်ႈလၢတ်ႈမႃး မွၵ်ႈၶၢဝ်းတၢင်း ၸမ်ပီပီၼၼ်ႉၼႃႇ ၸမ် 1 ပီၼၼ်ႉ ပုၼ်ႈတႃႇတီႈႁဝ်းတေလႆႈလွင်ႈၽွမ်ႉႁူမ်ႈၼႆႉ ႁဝ်းလူဝ်ႇလႆႈၽိုၵ်း တေလႆႈၽိုၵ်းဢီႈသင်လႃႇ။ ဢၼ်လူင်မၼ်းၼႆႉ ႁဝ်းလူဝ်ႇလႆႈၽိုၵ်း လွင်ႈ empathy လႄႈ growth mindset ၼၼ်ႉၼႃႇ။ Empathy ဢၼ်ၼၼ်ႉၼႆႉ မၼ်းပဵၼ်သင်လႃႇ၊ မၼ်းပဵၼ်လွင်ႈသွၼ်တူဝ်သွၼ်ၸႂ်ပိူၼ်ႈ ၼၼ်ႉၼႃႇ။ မေႃဝူၼ်ႉၽိူဝ်ႇပိူၼ်ႈ မေႃသွၼ်ၽိူဝ်ႇပိူၼ်ႈ။ Growth mindset ၼႆႉ သမ်ႉပဵၼ်သင်လႃႇ၊ မၼ်းပဵၼ် ပိူင်ၸႂ် ဢၼ်ႁႃတၢင်းၶိုၼ်ႈယႂ်ႇမႂ်ႇသုင်ၼၼ်ႉယဝ်ႉ။ ၵဝ်ၼႆႉ ၸူးဢဝ်ၵႃႈၼႆႉၵူၺ်းယဝ်ႉ၊ ၵဝ်ဢမ်ႇမေႃလိူဝ်ၼႆႉယဝ်ႉ ၼႆႁဵတ်းလႄႈ တိုၼ်းဝႃႈ ဢမ်ႇႁႃတၢင်းႁူႉတၢင်းမေႃထႅင်ႈယဝ်ႉ။ ဢၼ်ပိူၼ်ႈႁွင်ႉဝႃႈ fixed mindset ပိူင်ၸႂ် ဢမ်ႇယွမ်းႁဵၼ်းႁူႉဢၼ်မႂ်ႇၼႃႇ။ တင်းသွင်မဵဝ်းၼႆႉ ႁဝ်းလူဝ်ႇလႆႈ ပိုၼ်ႉပႅတ်ႈလႆႈ။ တႃႇတေပိုၼ်ႉပႅတ်ႈလႆႈၼႆႉ မၼ်းလူဝ်ႇလႆႈၽိုၵ်းၼေႃႈ။ ပေႃးႁဝ်းၽိုၵ်းလႆႈ empathy လွင်ႈမေႃသွၼ်တူဝ်သွၼ်ၸႂ်ပၼ်ပိူၼ်ႈၼေႃႈ။ ပေႃးႁဝ်းၽိုၵ်းလႆႈ ၸႂ်ဢၼ်ဝႃႈ growth mindset ပိူင်ၸႂ်ဢၼ်ႁႃတၢင်းၶိုၼ်ႈယႂ်ႇမႂ်ႇသုင်ယူႇတႃႇသေႇ ပေႃးဝႃႈၸိူင်ႉၼႆၸိုင် မၼ်းၵေႃႈ တႆးႁဝ်းၵေႃႈ တၵ်းတေလႅၵ်ႈလၢႆႈ DNA ႁဝ်းမႃး ႁဝ်းယွမ်းယမ်ၼင်ႇၼႆ။ တူၺ်းဢဝ် မိူၼ်ၸိူင်ႉၼင်ႇ မိူင်းတႅၼ်းမၢၵ်ႉၶဝ် မိူင်းၸိူဝ်းၼႆႉ မိူင်းသၵႅၼ်ႇတီႇၼေးဝီးယႃး ဢၼ်ပဵၼ်မိူင်းတႅၼ်းမၢၵ်ႉၶဝ်ၸိူဝ်းၼႆႉ ၶဝ်ၼႆႉ မိူင်းလဵၵ်ႉလဵၵ်ႉမိူၼ်ႁဝ်း ၵူၺ်းၵႃႈ မိူင်းၶဝ်ၼႆႉ ပီလႂ်ပီလႂ် ပိူၼ်ႈမႃးထတ်းသၢင်ၵေႃႈ မိူင်းဢၼ်မီးၵူၼ်းမိူင်းသိူဝ်းမူၼ်ႈလိူဝ်ပိူၼ်ႈၼေႃႈ။ ပေႃးသိူဝ်းမူၼ်ႈလိူဝ်ပိူၼ်ႈၵေႃႈ မၼ်းၵေႃႈပႃးတင်းလွင်ႈၽွမ်ႉသဵင်ပိၵ်ႉပၢၵ်ႇၵၼ်ၼႃႇ။ ယွၼ်ႉပိူဝ်ႈဝႃႈဢီႈသင်လႃႇၼႆ တီႈမိူင်းၶဝ်ၼႆႉ တင်ႈတႄႇ ဢႃႇယု 6 ပီ ပေႃးဝႃႈၶဝ်ႈႁူင်းႁဵၼ်းၼႆၵေႃႈ တေႃႇထိုင် 16 ပိူၼ်ႈၵေႃႈၽိုၵ်းပၼ်လွင်ႈ empathy ၼႃႇ ၼိုင်ႈဝူင်ႈၼႆႉ ၼိုင်ႈၶိင် ပိူၼ်ႈၽိုၵ်းပၼ်။ ပေႃးဝႃႈ လုၵ်ႈႁဵၼ်းၼိုင်ႈၵေႃႉၼႆႉ ဢမ်ႇမေႃ ဢမ်ႇၼၼ်ၵေႃႈ ဝႃႈၽိတ်းၼႆၵေႃႈ ၽိူဝ်ႇတေမႃးသႄႉၵၼ်ၼႄၵၼ်ၼႆ ႁႂ်ႈမေႃၸွႆႈၵၼ် ပိူၼ်ႈသွၼ်ပၼ်ၸိူင်ႉၼႆၼႃႇ။ ပေႃးသွၼ်ပၼ်ၸိူင်ႉၼႆၼႆၵေႃႈ ၵဵဝ်ႇၵပ်းလူၺ်ႈလွင်ႈႁဵတ်းၵေႃႉႁဵတ်းသႄႈၵၼ်ၼႆၵေႃႈ မၼ်းၵေႃႈပဵၼ်ဢၼ်လီမႃး ၽွမ်ႉသဵင်ပဵင်းပၢၵ်ႇၵၼ်မႃး ယွၼ်ႉပိူဝ်ႈဝႃႈ မေႃၸွႆႈမေႃထႅမ်ၵၼ် ဢွင်ႈၸိူင်ႉၼႆ။ သွင်ၼႆႉသမ်ႉ ၵဵဝ်ႇၵပ်းလူၺ်ႈလွင်ႈ growth mindset ၼႆၵေႃႈ ဢၼ်ၼႆႉၵေႃႈ လႆႈၽိုၵ်းၼင်ႇၵဝ်ႇၼေႃႈ။ ၵူၺ်းမၼ်းတေၽိုၵ်းယၢပ်ႇ ပဵင်း empathy တႄႉ ၸႂ်ႈ empathy ဢၼ်မေႃသွၼ်တူဝ်သွၼ်ၸႂ်ပိူၼ်ႈၼႆႉ မၼ်းၽိုၵ်းယၢပ်ႇလိူဝ်ပိူၼ်ႈၵႂႃႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းဢႃႇယုလဵၵ်ႉၼႆႉ ပိူၼ်ႈလႆႈၽိုၵ်းဝႆႉ။ ၵွပ်ႈပိူဝ်ႈဝႃႈ ၵူၼ်းဢႃႇယုလဵၵ်ႉၼႆႉ မၼ်းၽိုၵ်းငၢႆႈလိူဝ်ၵူၼ်းဢႃႇယုယႂ်ႇၼႃႇ။ မၼ်းဢမ်ႇပွင်ႇဝႃႈ ၵူၼ်းဢႃႇယုယႂ်ႇမိူၼ်ႁဝ်းၼႆႉ ဢမ်ႇလူဝ်ႇၽိုၵ်းဢဝ် ပႂ်ႉဢဝ်ၵူၼ်းၼုမ်ႇၶဝ်ၽိုၵ်းၵူၺ်းဢေႃႈ။ မၼ်းၸႂ်ႈၸိူင်ႉၼၼ်။ ၵူၼ်းလူင်ၵေႃႈ မၼ်းၵေႃႈၽိုၵ်းလႆႈယူႇ။ မၼ်းတေထိုင် တေဝႆးၼႆႉ မၼ်းၵေႃႈမီးတီႈ ပႃႇရမီႇၶွင်ၽႂ်ၶွင်မၼ်း။ ပေႃးဝႃႈၽိုၵ်းၵၼ်ၼႆ တေပဵၼ်မႃးၸိူင်ႉၼႆ။ ဢေႃႈ ၼၼ်ႉၼႆႉၵေႃႈ ၵဵဝ်ႇၵပ်းလူၺ်ႈ တႆးႁဝ်း တႃႇတေၽွမ်ႉႁူမ်ႈၵၼ် ၵဵဝ်ႇၵပ်းလူၺ်ႈလွင်ႈတႆးႁဝ်းလႄႈ ၸိူဝ်းဢၼ်ဢမ်ႇၸႂ်ႈတႆးႁဝ်း တႃႇတေၽွမ်ႉႁူမ်ႈၵၼ်ၼႆႉ ႁဝ်းၵေႃႈ တၵ်းတေဢမ်ႇလႆႈမႆႈၸႂ်။ မၼ်းတၵ်းတေပဵၼ်မႃး။ ပေႃးႁဝ်းၽိုၵ်းပီၼႆႉၵေႃႈ ႁဝ်းထၢင်ႇ မၼ်းၵေႃႈဢမ်ႇပူၼ်ႉ 2-3 ပီ မၼ်းၵေႃႈတေပဵၼ်မႃးယူႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈလႆႈယိၼ်းဝႃႈ ၵူၼ်းၼုမ်ႇႁဝ်းၶဝ်ၵေႃႈ မႃးၵုမ်ၵၼ်၊ ၽၢႆႇပၢႆးပိင်ႇၺႃႇၶဝ်ၵေႃႈ ၵုမ်ၵၼ်ၼႆ ၵဵဝ်ႇၵပ်းလူၺ်ႈလွင်ႈ တႃႇတေပူၵ်းပွင် empathy လႄႈသင် growth mindset လႄႈသင် ႁႂ်ႈၶဝ်ဢွၼ်ၵၼ်သႂ်ႇၸႂ်သႂ်ႇၶေႃးသေၵမ်း။ ၶႂ်ႈၽၢၵ်ႇတွၼ်ႈ မီးၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပေႃးထွမ်ႇဢႃႇၸၢၼ်ႇႁဝ်းလၢတ်ႈၼႆၶႃႈ ၵေႃႈႁၢင်ႈႁႅၼ်းမႃးယူႇ ႁႃႈႁူၵ်းၶေႃႈ ဢမ်ႇၶႂ်ႈၵုမ်ႇငမ်းၵၼ်မူတ်းယဝ်ႉၼႆလႄႈ ၶႃႈၶႂ်ႈယွၼ်းထၢမ်ပွတ်းပွတ်းဢွၼ်ႇၶႃႈဢေႃႈ။ မိူၼ်ၸိူင်ႉၼင်ႇ ဢၼ်တၢင်းမုင်ႈမွင်းဢႃႇၸၢၼ်ႇႁဝ်းတႄႉၵေႃႈ ပိူင်လူင်ၶႂ်ႈမူၼ်ႉမႄးလွင်ႈဢၼ်ဢမ်ႇတြႃးႁေၵေႃႈ ၶဝ်ႈထိူၼ်ႇၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ငဝ်းလၢႆးဝၢၼ်ႈမိူင်းၵေႃႈ မိူၼ်ၸိူင်ႉဢႃႇၸၢၼ်ႇႁဝ်းဝႃႈၵႂႃႇမိူဝ်ႈၵႆႈဢေႃႈ ၶဝ်ႈတင်း 70 ပီၼႆႉ လႆႈတေႃႇသူႈမႃးၵေႃႈ ယွမ်းတူဝ် ၽၢႆႇၼိုင်ႈၵေႃႈ ပၼ်ႁႃဝၢၼ်ႈမိူင်းၵေႃႈ ႁၢင်ႈသုၵ်ႉသၵ်ႉမႃးလိူဝ်ၵဝ်ႇတိၵ်းတိၵ်း။ တၢင်းဢၼ်မုင်ႈမွင်း ဢၼ်ဢႃႇၸၢၼ်ႇႁဝ်း ၶႂ်ႈလႆႈၶႂ်ႈပဵၼ်မႃး မိူဝ်ႈၽွင်းတႄႇၶဝ်ႈထိူၼ်ႇႁေ ငဝ်းလၢႆးဢၼ်ပဵၼ်မႃးယူႇတေႃႈလဵဝ်ႁေ ပိုင်ႈဢႃႇၸၢၼ်ႇႁဝ်း ၸၢင်ႈၼႄပၼ်တူၺ်းၽွင်ႈၶႃႈ။ မၼ်းၵေႃႈ မိူၼ်ၽူႈမီးပိင်ႇၺႃႇၶဝ် တင်ႈတႄႇဢဝ် ပုတ်ႉထၸဝ်ႈၶဝ် ပလေးတူဝ်းၶဝ် ၶွၼ်ႇၾိဝ်းသျတ်ႉၶဝ် လၢတ်ႈမႃး ၼေႃႈ။ ပေႃးလၢႆးမၼ်းဢမ်ႇမႅၼ်ႈၼႆ ၼမ်ႉၸႂ်ႁဝ်း မီးမွၵ်ႈၵႃႈႁိုဝ်ၵေႃႈယဝ်ႉ မၼ်းၵေႃႈႁဵတ်းဢမ်ႇဢွင်ႇၼၼ်ႉၵေႃႈ လွင်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပေႃးတေ ၶူၼ်ႉႁၼ်လႆႈလၢႆးဢွင်ႇ ၼႆႉမၼ်းပဵၼ်ၵၢၼ်ႁဝ်းႁႃးတင်းသဵင်ႈယဝ်ႉ။ ၸဝ်ႈၶူးလူင် ၶမ်းမၢႆ ထမ်ႇမသႃႇမိၵေႃႈ ယၢမ်ႈလၢတ်ႈမႃးယူႇ။ ႁႂ်ႈႁိုၵ်ႉသႂ်ႇပၼ်ႁႃ ယႃႇပေႁိုၵ်ႉသႂ်ႇၵူၼ်း ၼေႃႈ။ ၼေႃႈ။ ဢၼ်ၼၼ်ႉၵေႃႈ ပေႃးဝႃႈထႅင်ႈမဵဝ်းၵေႃႈ တႃႉပၼ်ႁႃလႄႈ ယႃႇပေတႃႉၵူၼ်း။ ပေႃးႁဝ်းတူၺ်းမႃး ၼႂ်းတႃႁၼ်တူဝ်ထူပ်းႁဝ်းၼႆႉ ပႃးၸဵမ်ႁဝ်းယဝ်ႉ။ ႁဝ်းၼႆႉ တႃႉၵူၼ်းမႃးၼမ်လိူဝ်သေ တႃႉပၼ်ႁႃ ၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ယင်းပဵၼ်ၼႆ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် ႁဝ်းတေၽဵဝ်ႈမူၺ်ႉပႅတ်ႈ ၽူႈၵေႃႉဢၼ်မီးဢႃႇၼႃႇသိုၵ်း ၸဝ်ႈဢႃႇၼႃႇသိုၵ်းၼႆႉ ႁဝ်းၵေႃႈႁဵတ်းမႃးၸိူင်ႉၼႆ။ ႁဵတ်းမႃးၸိူင်ႉၼႆၼႆႉ ၼႂ်းပိုၼ်းမိူင်းၼႆႉ မၼ်းၵေႃႈတေလႆႈႁၼ်ၸိူင်ႉႁိုဝ်၊ ပိုၼ်းလုမ်ႈၾႃႉၼႆႉ တေလႆႈႁၼ်ဝႃႈ ၽဵဝ်ႈမူၺ်ႉပႅတ်ႈ ၸဝ်ႈဢႃႇၼႃႇသိုၵ်းယဝ်ႉ ၶဝ်ယဝ်ႉၵေႃႈ ဢၼ်မႃးပဵၼ်ၸဝ်ႈဢႃႇၼႃႇ ႁင်းၵူၺ်းၼႆႉ မၼ်းၵေႃႈမီးတင်းၼမ် တေလႆႈႁၼ်ၸိူင်ႉၼႆ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈ ၵႂႃႇၽဵဝ်ႈမူၺ်ႉ ၵေႃႈမီးၸဝ်ႈဢႃႇၼႃႇၵၼ်၊ ၽိူဝ်ႇႁဝ်းမီးဢႃႇၼႃႇမႃးယဝ်ႉၵေႃႈ ႁဝ်းၵေႃႈတိုဝ်းၵမ်မိူၼ်ၶဝ် ၸိူင်ႉၼႆ မၼ်းမီးၼမ်။ ယွၼ်ႉပိူဝ်ႈၼၼ်လႄႈ ပၼ်ႁႃလူင်ႁဝ်းတႄႉတႄႉၼႆႉ မၼ်းဢမ်ႇၸႂ်ႈၵူၼ်း၊ မၼ်းပဵၼ်ပိူင် ၼေႃႈ။ လွၵ်းပိူင်ၸဝ်ႈဢႃႇၼႃႇသိုၵ်းၼႆႉ မၼ်းပဵၼ် ၽူႈၶဵၼ်လူင်ႁဝ်းဢၼ်တႄႉ။ ၼင်ႇႁိုဝ်ပေႃးတေဢွင်ႇပေႉလႆႈၼိူဝ်လွၵ်းပိူင်ဢၼ်ၼႆႉ ႁဝ်းတေလႆႈဢွၼ်ၵၼ်ၶတ်းၸႂ်။ ပေႃးၸိူင်ႉၼၼ်ၼႆ တေလႆႈဢဝ်သင်ၶတ်းၸႂ်လႃႇ။ လွၵ်းပိူင်ၸဝ်ႈဢႃႇၼႃႇသိုၵ်း ဢမ်ႇၼၼ်ၵေႃႈ ၸဝ်ႈဢႃႇၼႃႇသိုၵ်း မိူဝ်ႈလဵဝ်ဢမ်ႇမီးယဝ်ႉၵေႃႈ မိူဝ်းၼႃႈမႃး ႁဝ်းတေပူၵ်းပွင်ၸိူင်ႉႁိုဝ်ၼႆ တၵ်းတေလႆႈႁၢင်ႈႁႅၼ်းဝႆႉမိူဝ်ႈလဵဝ်ၼႆႉ။ ပေႃးႁဝ်း ၵူၼ်းၼုမ်ႇႁဝ်း တေႁၢင်ႈႁႅၼ်းဝႆႉမိူဝ်ႈလဵဝ်ၼႆႉ တေဢဝ်ၵူၼ်းထဝ်ႈၶဝ်ၵေႃႈ တေလႆႈႁၢင်ႈႁႅၼ်းဝႆႉမိူဝ်ႈၼၼ်ႉ။ ၵူၼ်းၼုမ်ႇတင်းၵူၼ်းထဝ်ႈၵေႃႈ ႁူမ်ႈမိုဝ်းၵၼ်ႁဵတ်းၼႆ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃလူင်ဝႃႈ လွၵ်းပိူင်ၸဝ်ႈဢႃႇၼႃႇသိုၵ်း တေၽဵဝ်ႈမူၺ်ႉလႆႈ ႁႂ်ႈလႆႈပူၵ်းပွင် ဝၢၼ်ႈမိူင်းဢၼ်ၵတ်းယဵၼ်သိူဝ်းသႃႇ လွတ်ႈလႅဝ်းထၢင်ႁၢင်ႈ ၼႃႇ။ ပုၼ်ႈတႃႇၵူၼ်းမိူင်းႁဝ်းတင်းသဵင်ႈၼႆႉ ႁဝ်းတၵ်းတေႁဵတ်းပွင်လႆႈႁဝ်း။ ပေႃးဝႃႈႁဝ်းတူၺ်းမိူဝ်ႈလဵဝ် မၼ်းပဵၼ်သင်လႃႇၼႆ ႁဝ်းၵုမ်ႇမုင်ႈ ၽဵဝ်ႈမူၺ်ႉ ၽူႈမီးဢႃႇၼႃႇသိုၵ်းၵမ်ႈၼမ်။ ဝၢႆးဢမ်ႇမီးၸဝ်ႈဢႃႇၼႃႇသိုၵ်းၼႆႉ ႁဝ်းတေႁဵတ်းၸိူင်ႉႁိုဝ် တေဢဝ်သင်ၵႂႃႇပုတ်ႈၵႂႃႇတႅၼ်းၼႆ ဢၼ်ႁဝ်းႁၢင်ႈႁႅၼ်းၼႆႉ မၼ်းမီးၵႄႇၼႃႇ။ ယွၼ်ႉပိူဝ်ႈၼၼ်လႄႈ ၵူၼ်းၼုမ်ႇႁဝ်းတင်းသဵင်ႈ ၵူၼ်းထဝ်ႈႁဝ်းတင်းသဵင်ႈ ႁႂ်ႈဢွၼ်ၵၼ် ဝႆႉၸႂ်ၼၵ်းၼၵ်းၼႃၼႃႁေ မႃးၸွႆႈဝၢၼ်ႈၸွႆႈမိူင်းႁဝ်း မႃးႁၢင်ႈႁႅၼ်းပုၼ်ႈတႃႇမိူဝ်းၼႃႈ။ မိူဝ်းၼႃႈတေပဵၼ်ၸိူင်ႉႁိုဝ် ဢၼ်ဝႃႈၼႆႉ မၼ်းမီးတီႈမိူဝ်ႈလဵဝ်ႁဵတ်းဢီႈသင်ၼၼ်ႉၼႃႇ ႁဝ်းလူဝ်ႇလႆႈၸွႆႈၵၼ်ႁဵတ်းမိူဝ်ႈလဵဝ်ၼႆႉ။ တူၺ်းဢဝ်ငၢႆႈငၢႆႈၵူၺ်း ၵမ်ႈပႃႈၼမ် ၵဵဝ်ႇၵပ်းလွင်ႈၽွမ်ႉႁူမ်ႈၼႆႉ လူဝ်ႇလႆႈလွင်ႈၽွမ်ႉႁူမ်ႈ လူဝ်ႇလႆႈလွင်ႈၽွမ်ႉႁူမ်ႈၼႆႉ တေဢဝ်ႁဝ်းၵႂႃႇၼႆႉ တဵမ်မိူဝ်ႈ ၶဝ်ႈၵၢၼ်သိုၵ်းမႃး ဢႃႇယု 21 ၼႆႉ ႁဝ်းၵေႃႈလၢတ်ႈမႃး။ ၵူၺ်းၵႃႈ တၢင်းလၢတ်ႈတၢင်းႁဵတ်းႁဝ်းၼႆႉ သမ်ႉပဵၼ် တႃႇႁဵတ်းႁႂ်ႈတႅၵ်ႇယႅၵ်ႈတိၵ်းတိၵ်းၼႃႇ၊ တႃႇႁဵတ်းႁႂ်ႈတႅၵ်ႇယၢႆႈတိၵ်းတိၵ်း ႁဝ်းတမ်းဢမ်ႇတၼ်းႁူႉတူဝ်။ ပေႃးဝႃႈတႅၵ်ႇယၢႆႈၵၼ်မႃးၼႆ ႁဝ်းသမ်ႉႁၼ်တၢင်းၽိတ်းပိူၼ်ႈတိၵ်းတိၵ်း တၢင်းၽိတ်းတူဝ်ႁဝ်းမႃး။ လွင်ႈၸိူဝ်းၼႆႉ ႁဝ်းၶႃႈတၵ်းတေလႆႈႁၢင်ႈႁႅၼ်းဝႆႉမိူဝ်ႈလဵဝ်ၼႃႇ။ မူၼ်ႉမႄးတူဝ်ႁဝ်းမိူဝ်ႈလဵဝ်ၼႃႇ တေလႆႈဢဝ်သင်မူၼ်ႉမႄးလႃႇ။ မိူၼ်ႁဝ်းလၢတ်ႈမိူဝ်ႈၵႆႈၼေႃႈ empathy, growth mindset ၼႆႉၼႃႇ လွင်ႈသွၼ်တူဝ်သွၼ်ၸႂ်ပၼ်ပိူၼ်ႈ လႄႈသင် လွင်ႈပိူင်ၸႂ် ၶတ်းၸႂ်ႁႃတၢင်းၶိုၼ်ႈယႂ်ႇမႂ်ႇသုင်လႄႈသင် ႁဝ်းတၵ်းတေလႆႈႁဵတ်းၵႂႃႇ တင်ႈတႄႇမိူဝ်ႈၼႆႉဝၼ်းၼႆႉ ၶႂ်ႈသင်ႇလၢတ်ႈၸိူင်ႉၼႆ။